ထၵ်ႉသႃဝဵင်းၵဵင်းမႂ်ႇ ထွမ်ႇတၢင်းၼႆႉၶႃႈ။ ၼႂ်းၵၢၼ်ႁဵတ်းဝဵင်းၵဵင်းမႂ်ႇၼၼ်ႉ ၽယႃးမၢင်းရၢႆး လႆႈယွၼ်းႁႂ်ႈၸုမ်းႁူဝ်ရႃးၸၢၼ် မႁႃပၼ်ႇတိတ ဝူၼ်ႉႁႃဝၼ်းယၢမ်းလီ ၼႂ်းၵၢၼ်သထႃပၼႃးမိူင်း ၸွမ်းပၢႆးဝူၼ်ႉ လႄႈ လွင်ႈယုမ်ႇယမ်ၶွင်ၵူၼ်းမိူဝ်ႈၵွၼ်ႇ တီႈဝႃႈမိူင်းၼၼ်ႉ ၼႃႇႁႃႉ ၵေႃႈမီးသၢႆၸႂ်မိူၼ်ၵၼ်တင်းၵူၼ်း။ မိူဝ်ႈမီးၵၢၼ်ႁဵတ်းမိူင်းၶိုၼ်ႈမႃး ၵေႃႈမိူၼ်တင်းၵၢၼ်ႁႂ်ႈၸၢတ်ႈပၢၼ်မိူင်းၸွမ်း။ မိူင်းၼၼ်ႉၼႃႇ မီးသုၼ်ႇတၢင်ႇတၢင်ႇ မိူၼ်ၵၼ်တင်းၵူၼ်း၊ မီးႁူဝ် မီးသၢႆလိုဝ် မီးသုၼ်ႇတၢင်ႇတၢင်ႇ ယူႇၸွမ်းၸဵင်ႇၾၢႆႇၵူႈၾၢႆႇၾၢႆႇ လႄႈ မီးၸူဝ်ႈမိူၼ်မိူၼ်ၵၼ်။ မိူင်းလႄႈတင်းမိူင်း ၵေႃႈတေမီးၸဵင်ႇၾၢႆႇၶွင်ၸူဝ်ႈ ၸဵင်ႇၾၢႆႇလႂ် ၸဵင်ႇၾၢႆႇၼၼ်ႉ တီႈဢမ်ႇမိူၼ်ၵၼ်။ မိူဝ်ႈလႂ်ၵိူတ်ႇမဵဝ်းဢမ်ႇလီၶိုၼ်ႈတင်းမိူင်း ႁိုဝ် ၵိူတ်ႇၽေးၵိုင်ႉၵၢင်ႉ တေလႆႈမီးၵၢၼ်သိုပ်ႇၸႃႇတႃႇမိူင်း မိူၼ်ၵၼ်တင်းၵူၼ်းၸွမ်း။ လူၺ်ႈလွင်ႈယုမ်ႇယမ် ၵဵဝ်ႇၵပ်းၸဵင်ႇၾၢႆႇၶွင်လၢဝ်မိူင်းၼႆႉၼႃႇႁႃႉ ပဵၼ်မဵဝ်းတီႈတႅမ်ႈၵဵပ်းဝႆႉၼႂ်းပေႇၵျၢမ်းမႁႃထၵ်ႉသႃႇ ႁိုဝ် ၽုမိတၵ်ႉႁေႃး ၶွင်သႃႇသၼႃႇၽၢမ်း။ လူၺ်ႈထၵ်ႉသႃႇၼႃႇ ပွင်ႇဝႃႈ ၸိုဝ်ႈႁွင်ႉၸုမ်းလၢဝ်ဢတ်ႉထၶေႃႉ ႁိုဝ် လၢဝ်တင်းပႅတ်ႇ ပဵၼ် ဢႃးတိတ်ႉ ၸၼ် ဢင်းၵၢၼ်း ပုတ်ႉ သဝ် ၽတ်း ယႃႇႁု သုၵ်း တီႈၸတ်းၶဝ်ႈဝႆႉပဵၼ် ပရိဝႃႇရ ဢႃႇယု ရဵတ်ႇ သီမုၼ်လ ဢုတ်ႉသႃႁ မုၼ်းတြီး လႄႈ ၵႃႇလၵိၼီး ပၼ်ႇၶႂႃ ပိူၼ်ႈဝႃႈ ထၵ်ႉသိၼႃႇဝတ်ႉ ၵႂႃႇၸွမ်းၸဵင်ႇၽၢႆႇတင်းပႅတ်ႇ ပဵၼ် ပုရၽႃး ဢၶၼေး ထၵ်ႉသိၼ် ႁေႃရတီး ပၸိမ်း ၽႃးယပ်ႉ လႄႈ ဢုလွၼ်း ၸွမ်းၼႆႉ။ ထၵ်ႉသႃႇဝဵင်းၵဵင်းမႂ်ႇၼၼ်ႉၼႆႉ မၵ်းမၼ်ႈၸွမ်းၸဵင်ႇၾၢႆႇ ၵူႈၸဵင်ႇၾၢႆႇ ၸိူင်ႉၼႆၶႃႈ။ ပရိဝႃႇရမိူင်း ပဵၼ်ၽၵ်းတူသူၼ်တွၵ်ႇ၊ မုၼ်းလမိူင်း ပဵၼ်ၽၵ်းတူတႃႈပႄး၊ ၵဵတ်ႇမိူင်း ပဵၼ်ဝတ်ႉသလိုဝ်းမိူင်း၊ သီမိူင်း ပဵၼ်ၸႅင်ႇသီၽုမ်း၊ ၵႃႇလၵိၼီးမိူင်း ပဵၼ်ၸႅင်ႇၵူႇႁိူင်း၊ ရဵတ်ႇမိူင်း ပဵၼ်ၽၵ်းတူၸၢင်ႉၽိူၵ်ႇ၊ မုၼ်းတြီးမိူင်း ပဵၼ်ၽၵ်းတူၵဵင်းမႂ်ႇ၊ ဢႃႇယုမိူင်း ပဵၼ်ၸႅင်ႇႁူဝ်လိၼ်း၊ ဢုတ်ႉသႃႇႁမိူင်း ပဵၼ်ၸႅင်ႇၶတမ်ႉ။ ၼႅဝ်းၶိတ်ႉ ႁိုဝ် လွၵ်းလၢႆးပၢႆးဝူၼ်ႉၼႃႇႁႃႉ တွၼ်ႈတႃႇပၢႆးဝူၼ်ႉၼႂ်းလွင်ႈၵျွင်းထၵ်ႉသႃႇမိူင်းၼၼ်ႉ ၵိူတ်ႇၶိုၼ်ႈၼႂ်းၵၢပ်ႈပၢၼ် ၽြႃးၸဝ်ႈတိလူဝ်းၵရၢတ်ႈ။ လူၺ်ႈၼႂ်းသမႆၵၢပ်ႈပၢၼ်ၼၼ်ႉ တၢင်းဢႃႇၼႃႇၸၵ်ႉလၢၼ်ႉၼႃး ယဝ်ႉၵေႃႈ တၢင်းဢႃႇၼႃႇၸၵ်ႉဢယုတ်ႉထယႃး လႆႈႁဵတ်းသိုၵ်း သူင်ၶရၢမ်းလေႃႇတိုၵ်း တႃႇႁိမ်ဢဝ်မိူင်းသေလီယူင်း။ တၢင်းၵုင်းသီဢယုတ်ႉထယႃး လႆႈသူင်ႇ ၽြႃးထေႇရ မၢင်းလုင်းလူင်ၼႃႇ ၸဝ်ႈၽူႈၵၢမ်ႇ မႃးႁဵတ်းႁႂ်ႈဝဵင်းၵဵင်းမႂ်ႇ လူႉသုမ်းယႂ်ႇလူင်။ ၽြႃးထေႇရ မၢင်းလုင်းလူင် လႆႈဢွၵ်ႇဢုပၢႆး ပဝ်ႇႁူသူၼ်းၸႂ် ပႅတ်ႉလႅၼ် ၽြႃးၸဝ်ႈတိလူဝ်းၵရၢတ်ႈ ဝႃႈ ပေႃးဝႃႈၼႃႇႁႃႉ ၸဝ်ႈႁဝ်းမီးၸႂ် တီႈတေၶႂ်ႈမီးဢမ်းၼၢတ်ႈပႃႇရမီႇ ၽႃႇပႄႉၵႂႃႇတင်းၸုမ်းပုတိတ်ႉ ၸဝ်ႈႁဝ်းလူဝ်ႇလႆႈတႅပ်းတူၼ်ႈမႆႉသီမိူင်း လႄႈ ႁဵတ်းဝၢင်းႁေႃၶမ်း တတ်းသိုဝ်ႈတီႈသီမိူင်းၼၼ်ႉ။ တႅပ်းယဝ်ႉၵေႃႈ ႁဵတ်းမိူင်းၵၼ်ၼႃႇ ႁဵတ်းႁေႃၶမ်းၵၼ်ၼႃႇ။ မိူဝ်ႈၽြႃးၸဝ်ႈတိလူဝ်းၵရၢတ်ႈ လႆႈႁဵတ်းၸွမ်းၵႂၢမ်းသူၼ်း တႅပ်းတူၼ်ႈမႆႉၼိၶူတ်ႉ ပဵၼ်တူၼ်ႈသႆး ဢၼ်ပဵၼ်မႆႉသီမိူင်းပႅတ်ႈၼႃႇ။ ဝၢႆးသေၼၼ်ႉၵေႃႈ ၵိူတ်ႇၵၢၼ်ဢၽဵတ်ႈ ႁဵတ်းဢုပတ်ႉ ၽြႃးၽီတီႈႁဵတ်းဢႃႇ ၸဝ်ႈဝၢၼ်ႈ ၸဝ်ႈမိူင်း ဢၼ်ပႂ်ႉတူၼ်ႈသႆးၼၼ်ႉ တေႁဵတ်းတႄႉ ဢမ်ႇႁူႉလႆႈ ဢမ်ႇလၢမ်းလႆႈ။ ၵူၺ်းၵႃႈ ဝၢႆးသေႁဵတ်းၸွမ်းၼင်ႇဢၼ် ၵႂၢမ်းသူၼ်းႁႂ်ႈႁဵတ်းလႄႈ ႁဵတ်းၸွမ်းၼၼ်ႉၼႆၵေႃႈ ၵိူတ်ႇဢၽဵတ်ႈ ႁဵတ်ႇဢုပတ်ႉ တၢင်ႇတၢင်ႇၼႃးၼႃး တင်းဝဵင်းၵဵင်းမႂ်ႇၼႃႇႁႃႉ။ လိူဝ်သေၼႆႉ တၢင်းၵုင်းသီဢယုတ်ႉထယႃး လႆႈသူင်ႇၸုမ်းၽႃသီ ဢၼ်ဝႃႈၼၼ်ႉ မၼ်းပဵၼ်ၸိူဝ်ႉၶႄႇဢိတ်ႉသလၢမ်းဢႃႇ မႃးႁဵတ်းၼိၵ်ႈၼၢမ်ႇ ၶဝ်ၼႆႉၶႅၼ်ႇၼႃႇဝႃႈ မေႃၼႃႇ မႃးႁဵတ်းၼိၵ်ႈၼၢမ်ႇ ၽင်မဵဝ်းဢမ်ႇလီၵူႈမဵဝ်းမဵဝ်းၼႃႇ လႆႈဢဝ်ၶဝ်ႈမႃးၽင် ပၢႆးၼႂ်းထၵ်ႉသႃႇဝဵင်းၵဵင်းမႂ်ႇ။ မိူဝ်ႈ